မိူဝ်ႈၾိင်ႈၾႃႉယႃႇသီႇယၢမ်းလႆႈ။ ၼိုင်ႈ တၵ်းလႆႈၵမ်ႉထႅမ်ပၼ်ၵူႈၸိုင်ႈမိူင်း ၼင်ႇႁိုဝ်တေၸၢင်ႈႁပ်ႉမိုဝ်းလႆႈ လွင်ႈလႅၵ်ႈလၢႆႈၾိင်ႈၾႃႉယႃႇသီႇလႄႈ ၽေးသၽႃႇဝ။ သွင် တၵ်းလႆႈႁူမ်ႈမိုဝ်းတမ်းဝၢင်းၽႅၼ်ၸတ်းၵၢၼ် ၾိင်ႈၾႃႉယႃႇသီႇလႅၵ်ႈလၢႆႈ ၼႂ်းၶၵ်ႉတွၼ်ႈမူႇပိူင်ၶွင်ဝၢၼ်ႈမိူင်းလႄႈ ၽႅၼ်ပၢႆးလၢႆးတိုၵ်းၶွင်ၸိူဝ်ႉၸၢတ်ႈ။ သၢမ် တၵ်းလႆႈပူၵ်းပွင်ပၼ်လွင်ႈပၢႆးပိင်ႇၺႃႇ လွင်ႈပၼ်တၢင်းႁူႉတွၼ်ႈတႃႇၵူၼ်းမိူင်းလႄႈ ႁွင်ႈၵၢၼ်ၽၢႆႇတူၺ်းလူလွင်ႈၾိင်ႈၾႃႉယႃႇသီႇ ၼႂ်းလွင်ႈၵၢၼ်မေႃလႅၵ်ႈလၢႆႈၸွမ်းငဝ်းလၢႆး မေႃလူတ်းယွမ်းလွင်ႈတုမ်ႉတိူဝ်ႉ လွင်ႈၵၢၼ်ၾၢင်ႉလူင်ႈၼႃႈၸိူဝ်းၼၼ်ႉၼႆယဝ်ႉ။ သီႇ ဢၼ်ပဵၼ်ၸိုင်ႈမိူင်းၸိူဝ်းမီးလွင်ႈႁုၼ်ႈမုၼ်းၶိုၼ်ႈယႂ်ႇယဝ်ႉၼၼ်ႉ တၵ်းလႆႈႁဵတ်းၸွမ်းၼင်ႇၵႂၢမ်းမၼ်ႈၵႅၼ်ႇၶွင်ၸၢတ်ႈၸိုင်ႈလုမ်ႈၾႃႉ လူၺ်ႈႁူဝ်ၶေႃႈ လွင်ႈလႅၵ်ႈလၢႆႈၾိင်ႈၾႃႉယႃႇသီႇ ပိူဝ်ႈတႃႇယိူင်းမၢႆ လွင်ႈၵဵပ်းႁွမ်တွမ်ငိုၼ်း တႃႇ 10,000 လၢၼ်ႉတေႃႇလႃႇ တေႃႇပီ ပိူဝ်ႈတႃႇၸွႆႈထႅမ်ဢၼ်ပဵၼ်ဝၢၼ်ႈမိူင်း ၽွင်းတိုၵ်ႉႁႃၶိုၼ်ႈယႂ်ႇမႃး ၼႂ်းလွင်ႈၵၢၼ်ၸတ်းၵၢၼ် လွင်ႈၽွၼ်းတုမ်ႉယွၼ်ႈလႄႈ လွင်ႈတူင်ႉၼိုင် ဢၼ်မီးလွင်ႈပူင်ႇသႂ် ၼႂ်းလွင်ႈၵၢၼ်ၸတ်းၵၢၼ် တွၼ်ႈတႃႇငိုၼ်းတိုၼ်းလၢင်းၶွင် Green Climate Fund တေမီးၼမ်ႉတွၼ်းၽွၼ်းပၢင်ႈၵႂႃႇလႆႈတဵမ်တဵမ်ထူၼ်ႈထူၼ်ႈၼၼ်ႉၼႆယဝ်ႉ။ ႁႃႈ ၼင်ႇႁိုဝ်လွင်ႈဝၢင်းၽႅၼ်လႄႈ လွင်ႈၸတ်းၵၢၼ်ၾိင်ႈၾႃႉလႅၵ်ႈလၢႆႈ တေမီးၼမ်ႉတွၼ်းၽွၼ်းပၢင်ႈလီၼၼ်ႉ တၵ်းလႆႈၽိူမ်ႉတိူဝ်းလွင်ႈၶိူင်ႈၸၢၵ်ႈ တွၼ်ႈတႃႇၸိုင်ႈမိူင်းၸိူဝ်းတိုၵ်ႉမီးလွင်ႈႁုၼ်ႈမုၼ်းဢေႇ ဢၼ်ပဵၼ်ဝၢၼ်ႈမိူင်းလဵၵ်ႉ ၸိူဝ်းမီးယူႇၼႂ်းၵုမ်ႇပၢင်ႇလၢႆႇ ဢုမ်ႈထိုင်ပႃး ၸိူဝ်းပဵၼ်ၼၢင်းယိင်း ၵူၼ်းၼုမ်ႇ ၵူၼ်းၼႂ်းပိုၼ်ႉတီႈလႄႈ တူင်ႇဝူင်းၶိူဝ်းၵူၼ်းဢၼ်ထုၵ်ႇလိုမ်းဝႆႉၸိူဝ်းၼၼ်ႉၼႆယဝ်ႉ။